တေမႃးတွပ်ႇၵႂၢမ်းၶိတ်ႉႁဵၼ်ၶႃႈၼႃႈ။ ပီႈဢွမ်ႈၶႃႈ ถ้าใส่หมายเลขบัญชีเราไป จะอันตรายต่อบัญชีของเราไหมคะ။ ဢၼ်ၼႆႉ ၼွင်ႉဢွမ်ႇၵေႃႈ တွပ်ႇဢမ်ႇလႆႈမိူၼ်ၵၼ်ၶႃႈၼႃႈ။ ၼွင်ႉဢွမ်ႇတႄႉ ဢဝ်တီႈပၼ်းသီး တီႈဢၼ်ၼွင်ႉဢွမ်ႇဢမ်ႇၵဵပ်းငိုၼ်းၼၼ်ႉသႂ်ႇၼႆၶႃႈၼႃႈ။ ပၼ်းသီးၵဵပ်းငိုၼ်းဝႆႉဢၼ်ၼိုင်ႈ လႄႈၵေႃႈ ပၼ်းသီးဢၼ်ၽုၵ်ႇၵပ်းၾဵတ်ႉပုၵ်ႉၼၼ်ႉဝႆႉဢၼ်ၼိုင်ႈၼႆၶႃႈၼႃႈ။ ပေႃးဝႃႈၼွင်ႉဢွမ်ႇမီးသွင်ဢၼ်ၼႆၶႃႈၼႃႈ။ ဢၼ်ၼႆႉတႄႉ ၼွင်ႉဢွမ်ႇၵေႃႈ တွပ်ႇဢမ်ႇလႆႈမိူၼ်ၵၼ်ၼႆၶႃႈၼႃႈ။ ဢူၺ်းၵေႃႉၶဝ်ၵေႃႈ ၵႂႃႇဝူၼ်ႉဢဝ်ႁင်းၵူၺ်း ႁဵတ်းဢဝ်ႁင်းၵူၺ်းၼေႃႈ။ ဢၼ်ၼႆႉ ၼွင်ႉဢွမ်ႇတွပ်ႇဢမ်ႇလႆႈမိူၼ်ၵၼ်ၶႃႈ။ ဢၼ်သူၼ်ႇၼွင်ႉဢွမ်ႇတႄႉ ၼွင်ႉဢွမ်ႇၸႂ်ႉႁဵတ်းၸိူင်ႉၼင်ႇ ၼွင်ႉဢွမ်ႇလၢတ်ႈၼႄ ဢူၺ်းၵေႃႉၶဝ် မိူဝ်ႈၵႆႈၼၼ်ႉၼႆၶႃႈၼႃႈ။ ယဝ်ႉၵေႃႈ မီးၽူႈပၼ်ႁႅင်းၼွင်ႉဢွမ်ႇထၢမ်ဝႃႈ မိူဝ်ႈႁဝ်းသမၵ်ႉၼၼ်ႉ ႁဝ်းလႆႈသဵင်ႈငိုၼ်းႁေႁႃႉပီႈၼႆ။ ဢၼ်ၼႆႉ ႁဝ်းဢမ်ႇလႆႈသဵင်ႈငိုၼ်းၶႃႈ။ ႁဝ်းလူဝ်ႇလူင်းမိုဝ်းႁဵတ်းလူၺ်ႈတူဝ်ၸဝ်ႈၵဝ်ႇႁဝ်းၶႃႈၼေႃႈ။ ႁဝ်းလူင်းပၼ်ဝီႇတီႇဢူဝ်ႇ သမၵ်ႉသမိူဝ် ဢၼ်ၵူၼ်းထႆးၶဝ်ဝႃႈၼၼ်ႉၶႃႈၼႃႈ။ လူင်းပၼ်ဝီႇတီႇဢူဝ်ႇတိၵ်းတိၵ်း ပေႃးႁဝ်းလူင်းဝီႇတီႇဢူဝ်ႇၼမ်ယဝ်ႉ ၾဵတ်ႉပုၵ်ႉၵေႃႈ တေပၼ်ငိုၼ်းႁဝ်းၼႆၶႃႈၼႃႈ။ ႁဝ်းမီးသိတ်ႉတႃႇတေလႆႈငိုၼ်းၼႆၶႃႈၼႃႈ။ ဢမ်ႇလႆႈသဵင်ႈငိုၼ်းၶႃႈ။ ဢမ်ႇမီးၵႃႈသမၵ်ႉ ဢမ်ႇလႆႈသဵင်ႈငိုၼ်း။ ဢၼ်ၼႆႉ ႁဝ်းလူဝ်ႇႁဵတ်း ပေႃးဝႃႈႁဝ်းသႂ်ႇၵၢၼ်တင်ႈၶႃႈမၼ်းၼၼ်ႉ ပူၼ်ႉလၢၼ်ႇၼိုင်ႈယဝ်ႉၼႆၵေႃႈ မၼ်းၽၢၼ်ႇလႆႈမူတ်းဢႃႈၶႃႈၼႃႈ။ ပေႃးဝႃႈႁဝ်းႁဵတ်းၵၢၼ်တင်ႈၶႃႈ ၵၢၼ်သႂ်ႇပၼ်းသီးႁဝ်းၼၼ်ႉ လဵပ်ႈလွႆးယဝ်ႉၵေႃႈ ႁဝ်းၽၢၼ်ႇၵူတ်ႇဢၼ်ယၢပ်ႇမူတ်းဢႃႈၶႃႈၼႃႈ။ ႁဝ်းလူဝ်ႇလူင်းဝီႇတီႇဢူဝ်ႇၼမ်ၼမ်ႁေ ပႂ်ႉႁႂ်ႈၾဵတ်ႉပုၵ်ႉ သူင်ႇၶေႃႈၵႂၢမ်းမႃးႁႃႁဝ်းႁေ ႁဝ်းလူဝ်ႇလႆႈငိုၼ်းၵူၺ်းၶႃႈၼႃႈ။ ႁဝ်းဢမ်ႇလႆႈသဵင်ႈငိုၼ်းၶႃႈၼႃႈ။ ၵၢၼ်တီႈႁဝ်းႁႃငိုၼ်းၼိူဝ်ၾဵတ်ႉပုၵ်ႉဢႃႈ ၵူႈၵေႃႉ မၼ်းၵေႃႈတေပဵၼ်လၢႆးလႆႈသိူမ်ႁဝ်းထႅင်ႈတၢင်းၼိုင်ႈၼႆၶႃႈၼႃႈ။ ထၢမ်ဝႃႈမၼ်းလႆႈၼမ်ယူႇႁႃႉ။ ပေႃးဝႃႈႁဝ်းၶယၼ် ယူႇတီႈႁဝ်းၶတ်းၸႂ်ၶႃႈၼႃႈ။ ပေႃးႁဝ်းၶတ်းၸႂ်လူင်းၶလိပ်ႉပၼ်ၼမ်ၼမ်ၵေႃႈ မၼ်းလႆႈၼမ်ၶႃႈၼႃႈ။ ပေႃးဝႃႈႁဝ်းဢမ်ႇလူင်းၶလိပ်ႉၼမ်ၵေႃႈ မၼ်းၵေႃႈဢမ်ႇလႆႈၼမ်။ မၼ်းၵေႃႈယူႇတီႈတူဝ်ႁဝ်းၶတ်းၸႂ်ႁႃႉ ဢမ်ႇၶတ်းၸႂ်ႁႃႉၼႆၶႃႈၼႃႈ။ ပေႃးႁဵတ်းတႄႉၵေႃႈလႆႈတႄႉ ပေႃးႁဵတ်းလဵၼ်ႈၵေႃႈလႆႈလဵၼ်ႈၼႆၶႃႈၼႃႈ။ သူၼ်ႇတူဝ်ၼွင်ႉဢွမ်ႇတႄႉ လႆႈမႃးၼႆၶႃႈၼႃႈ။ ၼွင်ႉဢွမ်ႇၵေႃႈ ၽုမ်းၸႂ်ၼႂ်းတူဝ်ၸဝ်ႈၵဝ်ႇၼႆၶႃႈၼႃႈ တီႈၼွင်ႉဢွမ်ႇႁဵတ်းလႆႈၼႆၶႃႈၼႃႈ။ မၼ်းၵေႃႈဢမ်ႇယၢပ်ႇၼႃႈ ၵူႈၵေႃႉ ၵူႈဝၼ်းၼႆႉ ႁဝ်းၵေႃႈလဵၼ်ႈၾဵတ်ႉပုၵ်ႉ လႄႈၵေႃႈလူင်းဝီႇတီႇဢူဝ်ႇ လူင်းၶလိပ်ႉႁႂ်ႈၼၼ်ႉ ၵူႈဝၼ်းၼႆႉ ဢမ်ႇၸႂ်ႈႁႃႉ။ တႄႇဝႃႈ ပေႃးႁဝ်းမႃးပိုတ်ႇသၢင်ႈလၢႆးလႆႈၼႆ မႃးႁဝ်းမီးသိတ်ႉတႃႇတေလႆႈငိုၼ်းၶႃႈၼႃႈ။ ၵူၼ်းတူၺ်းမၼ်းဢမ်ႇၼမ်ၵေႃႈ ပေႃးဝႃႈႁဝ်းၽၢၼ်ႇၵူတ်ႇမၼ်းယဝ်ႉ မၼ်းလႆႈတိၵ်းတိၵ်းၼႆၶႃႈၼႃႈ။